ၼႂ်းဝၼ်းမိူဝ်ႈၼႆႉ ၵေႃႈပဵၼ်ဝၼ်းထူၼ်ႈၵဝ်ႈ တီႈႁဝ်းတေလႆႈမႃး ပၼ်ယၢႆးထမ်ႇမ ၵၢၼ်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ၼႂ်းပီပုတ်ႉထသႃႇသၼႃႇ 2568 ဝႃႇ 2386 တူဝ် လိူၼ် 12 လိူၼ် 7 ၶမ်ႈ ပီၶရိတ်ႉ ဝၼ်းထီႉ 9 လိူၼ် 10 ပီ 2024 ၼႂ်းၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းပၢင်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ႁေႃၵမ်းထူၼ်ႈ 12 ဢၼ်တီႈဝႃႈ ဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ၼွင်ၶဵဝ် မိူင်းဝၢၼ်ႈလူမ်း လွႆသထုင် ဝဵင်းတႃႈၶီႈလဵၵ်း ၼႆႉၵေႃႈ ႁဝ်းတေလႆႈမႃး ဢွၵ်ႇလၢႆးၸၢင်ႈတိုဝ်းၵမ် ႁဝ်းတေလႆႈၼင်ႈ ဢၼတ်ႉတဝိပသ်သၼႃႇ ၵမ်ႇမထၢၼ်းၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇတၵ်းဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၢၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ၶဝ်ႈယဝ်ႉ ယႃႇပေဢွၵ်ႇၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈတၢႆ၊ ပေႃးဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၵေႃႈတၢႆ၊ ပေႃးပွင်းယဝ်ႉၼႆ မၼ်းဝႅပ်ႈၶိုၼ်းၵေႃႈတၢႆ၊ ပေႃးဝႅပ်ႈယဝ်ႉၼႆ မၼ်းပွင်းၶိုၼ်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇၶိုၼ်းယဝ်ႉ ၵိူတ်ႇသိုဝ်ႈၵိူတ်ႇတၢႆၼႆႉ မၼ်းမီးဢၼ်လႂ်ထႅင်ႈ။ ၸင်ႇဝႃႈ ႁႂ်ႈႁူႉႁၼ်ပွင်ႇၸႅင်ႈလႄႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း မၼ်းပဵၼ်ဢၼတ်ႉတ။ ယူႇၸႂ်ႁဝ်း ၽုင်ႇၽုင်ႇပိဝ်ပိဝ် ဝူၼ်ႉလိူင်ႈဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းၸိူင်ႉၼၼ်။ ၸႂ်ငုၼ်းငိတ်းယူႇယၢပ်ႇ ၶိုၼ်ႈၶၼ်ႈၶၼ် ၸႂ်ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ။ ထမ်ႇမတႃႇၶွင်ၸႂ်ႁဝ်းၼႆႉ မၼ်းပဵၼ်ၸိူင်ႉၼၼ်။ ၵမ်းပေႃးယဝ်ႉၵေႃႈ ဝူၼ်ႉၸဵၼ်းၸႃးၵႂႃႇတၢင်းလင်ဢေႃႈ၊ ၵမ်းပေႃးယဝ်ႉ ဝူၼ်ႉၸဵၼ်းၸႃးၵႂႃႇတၢင်းၼႃႈဢေႃႈ၊ ၵမ်းပေႃးယဝ်ႉၵေႃႈ ႁၼ်ယူႇဝူၼ်ႉၸဵၼ်းၸႃး ဝူၼ်ႉယူႇႁၼ်ၸဵၼ်းၸႃး ဢၼ်သင်ၼႆၵေႃႈ ႁဝ်းႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ။ ဢၼ်မၼ်းဝူၼ်ႉတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းမိူၼ်ၼင်ႇၵူၼ်းတီႈဢၼ်မၼ်းတၢႆၵေႃႈ မၼ်းဢဝ်ၶိုၼ်းလႆႈ။ မၼ်းဝူၼ်ႉတၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်မၼ်းႁၼ်ယူႇ ဝူၼ်ႉဝူၼ်ႉယူႇႁၼ်ၼၼ်ႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ ၵေႃႈႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼႆ ၸႂ်ႁဝ်းၼႆႉ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုင်ႈယုင်ႈ ၵူဝ်ၵူဝ်ဝႆႉ။ သွင်မႃး မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ႁူမ်ႈ ၸႂ်ႁၢႆႉ ႁွင်ႉၶႆႈႁႆႈ။ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၸႃႉ။ ထမ်ႇမတႃႇၶွင်လူၵ်ႈလေႃးၵႃႉႁဝ်းၼၼ်ႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ပဵၼ်သၢႆၵူဝ်။ ဢၼ်သုၶၼၼ်ႉၼႆႉ ႁၢမ်ႈၸူမ်း၊ ဢၼ်ဢုပဵၵ်ႉၶႃၼႆႉ သမ်ၶၢၼ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵႃႉႁဝ်းၼၼ်ႉ တုၵ်ႉၶမၼ်းၶႂ်ႈပေႃႇမႃးၵႃႈၼၼ်ႉ ယႃႇပေၵူဝ်မၼ်း၊ မၼ်းဢမ်ႇၵိုမ်းၼင်ႇၵဝ်ႇ ပဵၼ်ဢၼတ်ႉတ။ သုၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈၵေႃႈ ယႃႇပေၺၢပ်ႈၸူမ်း မၼ်းဢမ်ႇၵိုမ်း ပဵၼ်ဢၼတ်ႉတ။ ဢုပဵၵ်ႉၶႃတီႈမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ မၼ်းဢမ်ႇၵိုမ်း ပဵၼ်ဢၼတ်ႉတ။ ၵွပ်ႈဝႃႈ ႁၼ်ယူႇ ႁူႉယူႇ ႁႂ်ႈႁဝ်းယွမ်းႁပ်ႉ ယဝ်ႉၵေႃႈ ဝၢင်းႁဵတ်ႇ ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ၸင်ႇဝႃႈ ၵၢၼ်တီႈဢၼ်ႁဝ်း လူဝ်ႇလႆႈႁဵတ်း ၵူၼ်းႁဝ်းၼႆႉ မၼ်းၵိူတ်ႇမႃး လူဝ်ႇမီးၵၢၼ်။ ယူႇႁိူၼ်းၵေႃႈ မီးၵၢၼ်ႁိူၼ်း၊ ယူႇဝတ်ႉ မီးၵၢၼ်ဝတ်ႉ၊ ယူႇဝၢၼ်ႈ မီးၵၢၼ်ဝၢၼ်ႈ၊ ယူႇမိူင်းၵိၼ် မီးၵၢၼ်မိူင်း။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆၵေႃႈ မီးၵၢၼ်တြႃး။ ၼႂ်းပႃႇလိႁွင်ႉဝႃႈ ၽႃႇဝၼႃႇ၊ ၽႃႇဝၼႃႇၵိတ်ႉၸႃႉၼၼ်ႉၼႃႇ၊ တသ်ႉသၼၵိတ်ႉၸႃႉ၊ ပႃႇႁၼၵိတ်ႉၸႃႉ၊ သၸီႇၵရၼၵိတ်ႉၸႃႉ။ ၽႃႇဝၼႃႇၵိတ်ႉၸႃႉၼႆၵေႃႈ ပွင်ႇဝႃႈ ႁဝ်းၼင်ႈလပ်းတႃယဝ်ႉၵေႃႈ ႁႃတူၺ်းၼႂ်းတူဝ်ၼႂ်းၸႂ် ႁဵတ်းမၼ်းပဵၼ်ယူႇ လဵဝ်ၼႆႉ မၼ်းယူႇတီႈလႂ် မႃးတီႈလႂ် ပဵၼ်သိုဝ်ႈဝႆႉ။ ၼႆႉ ပွင်ႇဝႃႈ ဢၼ်ႁဝ်းၼင်ႈ လပ်းတႃယဝ်ႉၵေႃႈ ႁႃယူႇမိူဝ်ႈလဵဝ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၽႃႇဝၼႃႇၵိတ်ႉၸ။ ႁၼ်တႃ ၼင်ႈလပ်းတႃ ၽႃႇဝၼႃႇ ၶဝ်ႈႁႃတူၺ်း ၼႂ်းတူဝ်ၼႂ်းၸႂ်ႁဝ်း ၶဝ်ႈၽႃႇဝၼႃႇၵိတ်ႉၸ။ တူၺ်းယဝ်ႉၵေႃႈ ႁႂ်ႈႁၼ်၊ ႁၼ်ယဝ်ႉၵေႃႈ ႁႂ်ႈႁူႉ၊ ႁူႉယဝ်ႉၵေႃႈ ႁႂ်ႈႁပ်ႉ၊ ႁပ်ႉယဝ်ႉၵေႃႈ ႁႂ်ႈဝၢင်းလႆႈ။ ၸင်ႇဝႃႈ ၼင်ႈလပ်းတႃၼေႃႈ ပိူဝ်ႈတႃၺၢၼ်ႇပိင်ႇၺႃႇ ယၢၵ်ႈတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းမီးဢၼ်လႂ်ၽွင်ႈ တႄႉမၼ်းပဵၼ်ယူႇ မီးယူႇၼၼ်ႉ ႁွင်ႉဝႃႈ ၽႃႇဝၼႃႇၵိတ်ႉၸ။ ႁႃတူၺ်းလီလီ တူဝ်ႁဝ်းၼၼ်ႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ၊ ၸႂ်ႁဝ်းၼၼ်ႉ ၸွင်ႇမၼ်းပဵၼ်ၸႂ်ၶွင်ႁဝ်းတႄႉ၊ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ ၸွင်ႇမၼ်းမီးတႄႉ။ ၼႆႉႁွင်ႉဝႃႈ ပဵၼ်ၽႃႇဝၼႃႇၵိတ်ႉၸ။ ႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆ ဢၼ်လႂ်ၸဵပ်းၸဵပ်းၵူၼ်ႈၵူၼ်ႈ ၶိုၼ်ႈၶိုၼ်ႈ မွႆႇမွႆႇ ၵႅၼ်ႇၵႅၼ်ႇယူႇၸိူင်ႉၼၼ် ၵမ်းႁွၼ်ႉ ၵမ်းမႆႈ ၵမ်းၵတ်း ၵမ်းၼၢဝ် ၸိူင်ႉၼၼ် ၼႆႉမၼ်းပဵၼ်တူဝ်တုၵ်ႉၶသင်ႇသႄႇ။ ပေႃးႁၼ်ဝႃႈ ဢေႃႈ ဢၼ်တီႈမၼ်းမႃးၼင်ႈယူႇၼႆႉ မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမွႆႇ မၼ်းၵႅၼ်ႇယူႇၸိူင်ႉၼႆ မၼ်းပဵၼ်တုၵ်ႉၶလူး ၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇယူႇၼႆႉ။ ဢၼ်ႁၼ်ယူႇၼႆႉ မၼ်းပဵၼ်ရုပ်ႈ ဢၼ်ႁူႉၼၼ်ႉ မၼ်းပဵၼ်ဝိၺ်ႇၺၢၼ်ႇ။ ဝိၺ်ႇၺၢၼ်ႇႁူႉဝႃႈ မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ ႁူႉဝႃႈမၼ်းပဵၼ်တုၵ်ႉၶ။ ၼႆႉႁွင်ႉဝႃႈ ပေႃးၼင်ႈၽႃႇဝၼႃႇႁႃၵေႃႈ ယဝ်ႉႁဝ်းၵေႃႈႁၼ်ၼႃႇ ႁွင်ႉၽႃႇဝၼႃႇၵိတ်ႉၸ။ တတ်ႉသၼၵိတ်ႉၸၼႆႉ တတ်ႉသၼၵိတ်ႉၸၼႆႉ ပွင်ႇဝႃႈ သၢဝ်ႁႃႁဵတ်ႇမၼ်း ၵွပ်ႈပိူဝ်ႈသင်ၼႆ မၼ်းၸဵပ်း၊ ၵွပ်ႈပိူဝ်ႈသင်ၼႆ ႁဝ်းဢမ်ႇယဵၼ်လႆႈ၊ ၵွပ်ႈပိူဝ်ႈသင်ၼႆ ႁဝ်းဢမ်ႇဢူတ်းလႆႈ၊ ၵွပ်ႈပိူဝ်ႈသင်ၼႆ ႁဝ်းဢမ်ႇၶၢမ်ႇမၼ်းလႆႈ၊ ယွၼ်ႉပိူဝ်ႈသင် မၼ်းမီးသင် မၼ်းပဵၼ်သင်တႄႉ ၼႆႉႁွင်ႉဝႃႈ တတ်ႉသၼၵိတ်ႉၸၼၼ်ႉ။ ၽႃႇဝၼႃႇၵိတ်ႉၸ ႁၼ်တုၵ်ႉၶသဵတ်ႈၸႃႇၼၼ်ႉ။ တတ်ႉသၼၵိတ်ႉၸၼၼ်ႉ သွၵ်ႈႁႃႁဵတ်ႇဢၵျွင်းတုၵ်ႉၶ။ ႁဵတ်ႇဢၵျွင်းတုၵ်ႉၶၼႆႉ တီႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢၼ်ၼၼ်ႉၼႃႇ ပဵၼ်ႁဵတ်ႇ ပဵၼ်ဢၵျွင်းတုၵ်ႉၶ ဢေႃႈ တတ်ႉသၼၵိတ်ႉၸ။ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼၼ်ႉ။ ပေႃးႁၼ်လီလီယဝ်ႉ ႁူႉၸႅင်ႈလႅင်းလႅင်းလီလီယဝ်ႉဝႃႈ ဢၼ်ႁဵတ်ႇတုၵ်ႉၶတင်းသဵင်ႈၼႆႉ ၵွပ်ႈပိူဝ်ႈ ဢတ်ႉတ လေႃးၽ မႃႇၼ ဢွၼ်ႁူဝ်ၼႆႉ။ ဢတ်ႉတ ယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ လေႃးၽ သမ်ႉၶႂ်ႈလႆႈ မႃႇၼ သမ်ႉယုမ်ႇယမ်ဝႃႈ ၵဝ်ႁူႉၼႆႉ ဢတ်ႉတ လေႃးၽ မႃႇၼ ၼႆႉ ၵေႃႇၵိူတ်ႇႁႂ်ႈပဵၼ်တၼ်ႁႃ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ယၢင်ႇၼႆ မီးၸႂ်ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးမၼ်း။ ပေႃးဢဝ်ၶဝ်ႈၸႂ်ငၢႆႈငၢႆႈၼၼ်ႉၵေႃႈ တတ်ႉသၼၵိတ်ႉၸၼၼ်ႉၼႆႉ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈၸွင်းမၼ်းယဝ်ႉၼႆၵေႃႈ ၸင်ႇလႆႈၶဝ်ႈၵႂႃႇတီႈ ပႁႃႇၼၵိတ်ႉၸ။ ပႁႃႇၼၵိတ်ႉၸၼၼ်ႉ ၶိုဝ်းႁဝ်းပွႆႇၽႃႇဝၢင်း တတ်းပႅတ်ႈၵမ်းလဵဝ် ဢဝ်ပႁႃႇၼၵိတ်ႉၸ။ ပႁႃႇၼၵိတ်ႉၸၼႆႉ ပဵၼ်ဢၼတ်ႉတ။ တတ်ႉသၼၵိတ်ႉၸၼၼ်ႉ ႁူႉၸၵ်းဢတ်ႉတ။ ပေႃးႁူႉဝႃႈမၼ်းပဵၼ်ဢတ်ႉတယဝ်ႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ ဢၼ်ႁဝ်းယုမ်ႇၽိတ်းယုမ်ႇပိူင်ႇၼၼ်ႉ ဢၼ်ႁဝ်းမႃးပဵၼ်ၶွင်ႁဝ်းၼႆႉ မၼ်းပဵၼ်ဢတ်ႉတ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼၼ်ႉၼႃႇ။ ထမ်ႇပႁႃႇၼၵိတ်ႉၸၼႆႉ ဢဝ်ဢၼတ်ႉတၵွၵ်းဢွၵ်ႇ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ႁူဝ်ၵဝ်ၶိုၼ်ႈ ႁူဝ်ၵဝ်ဢမ်ႇမီး၊ ၶႃၵဝ်ၶိုၼ်ႈ ၶႃၵဝ်ဢမ်ႇမီး၊ ဢႅဝ်ၵဝ်ၸဵပ်း ဢႅဝ်ၵဝ်ဢမ်ႇမီး၊ တွင်ႉၵဝ်ၸဵပ်း တွင်ႉၵဝ်ဢမ်ႇမီး၊ ၸႂ်ၵဝ်တေၶၢတ်ႇဢႃႈ ၸႂ်ၼႆႉၵေႃႈဢမ်ႇမီး၊ ၵဝ်ၼႆႉၸဵပ်းလိူဝ်ပိူၼ်ႈ ၵဝ်ၼႆႉၵေႃႈမၼ်းဢမ်ႇမီး ၸဵပ်းၼႆႉၵေႃႈမၼ်းဢမ်ႇမီးၼင်ႇၵဝ်ႇ ပဵၼ်ဢၼတ်ႉတ။ ဢၼ်ႁဝ်းမေႃၽႃႇ မေႃဝၢင်း မေႃၸုၼ်ႉ မေႃဢွၵ်ႇၼၼ်ႉ ဢေႃႈ ပဵၼ်ပႁႃႇၼၵိတ်ႉၸ။ ပေႃးမၼ်းႁိုဝ်ၼိုင် ႁိုဝ်ၽိုၼ်ႉ ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆး ႁိုဝ်ၽိုၼ်ႉ ႁိုဝ်ပိုတ်ႇတႃ မိုၼ်းတႃ ႁိုဝ်မွင်းၶဵင်ႇ မွင်းၶၢဝ်း မွင်းယၢမ်းၼၼ်ႉ သမ်ႉဢဝ်လၢႆးၽဝ်ႇ ပႁႃႇၼၵိတ်ႉၸၼၼ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆး ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶဵင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ ပေႃးဢမ်ႇပႆထိုင်ၶဵင်ႇ ထိုင်ၶၢဝ်း ထိုင်ယၢမ်းမၼ်းၼႆၵေႃႈ ဢမ်ႇလုၵ်ႉ။ ဢဝ်တီႈၼင်ႈၵႂႃႇတီႈလဵဝ် ဢဝ်ထိုင်ၼႂ်းၶၢဝ်းတၢင်း 8 မူင်းထိုင် 10 မူင်းၼႆႉ ပဵၼ်ႁိုဝ်မႃးၵေႃႈယဝ်ႉ မႆႈၵေႃႈယဝ်ႉ ၵတ်းၵေႃႈယဝ်ႉ ၸဵပ်းၵေႃႈယဝ်ႉ သႅပ်ႇၵေႃႈယဝ်ႉ ၵေႃႈတိုၼ်းတေၼင်ႈၼႆ တေႃႇထိုင်မၼ်းပေႃးယဝ်ႉၵႂႃႇ ဝႆႉၸႂ်ယူႇၼႆ။ ၼႂ်းပႁႃႇၼၵိတ်ႉၸၼႆႉ မၼ်းပဵၼ်တူဝ်မၵ်ႉၵသဵတ်ႈၸႃႇ။ သသိၵရၼၵိတ်ႉၸၼၼ်ႉၼႆႉ မၼ်းပဵၼ်ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼႆႉ မၼ်းပဵၼ်ၽူၼ်ၶွင်သုၶ။ ဢေႃႈ ၼိရေႃးထသဵတ်ႈၸႃႇ ၽူၼ်ၶွင်သုၶၼႆႉ ပဵၼ်သင်ၼႆ ပဵၼ်ၼိပ်ႉပၢၼ်ႇၼၼ်ႉ။ ၼိပ်ႉပၢၼ်ႇၼၼ်ႉ မၼ်းၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၵေႃႈဝႃႈ ဢရိယသဵတ်ႈၸထမ်းတင်းသီႇ တုၵ်ႉၶသဵတ်ႈၸ သမုတယသဵတ်ႈၸ ၼိရေႃးထသဵတ်ႈၸ မၵ်ႉၵသဵတ်ႈၸ။ တုၵ်ႉၶသဵတ်ႈၸ ၼၼ်ႉလႄႈ မႃးၸဵပ်းၸဵပ်း ၵူၼ်ႈၵူၼ်ႈ ၶိုၼ်ႈၶိုၼ်ႈ မွႆးမွႆး ၵႅၼ်ႇၵႅၼ်ႇ ထဝ်ႈၸဵပ်းတၢႆ ၸိူင်ႉၼႆ။ ၵေႃႈဝႃႈ တုၵ်ႉၶ တီႈမၼ်းမီးတႄႉ ဢၼ်ႁဵတ်းႁႂ်ႈမၼ်းပဵၼ်ၸိူင်ႉၼၼ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈတူဝ်သမုတယသဵတ်ႈၸၼၼ်ႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ႁူၼၼ်ႉၸိူၵ်ႈသဵင်ဢၼ်လီ၊ တႃၼၼ်ႉၸိူၵ်ႈဢၼ်ႁၢင်ႈလီ၊ ႁူလင်ၼၼ်ႉၸိူၵ်ႈၼူမ်ဢၼ်ႁွမ်၊ သူပ်းၼၼ်ႉၸိူၵ်ႈလီ ၸိူၵ်ႈၵိၼ်ဢၼ်လီၵိၼ်ၼၼ်ႉၼႃႇ။ တူဝ်ၼၼ်ႉသမ်ႉၸိူၵ်ႈၼုင်ႈ ၸိူၵ်ႈထီႇ ၸိူၵ်ႈတိူဝ်ႉ ဢၼ်ႁၢင်ႈလီ ဢၼ်ဢွၼ်ႇ ဢၼ်ၼူၼ်းၼႃႇ။ ၸႂ်ၼၼ်ႉၼႆႉၵေႃႈ ၵဝ်သမ်ႉၸိူၵ်ႈၼႃႇ ႁွမ်ယဝ်ႉ ၸိူၵ်ႈယဝ်ႉ ႁၼ်ယဝ်ႉ ၸိူၵ်ႈယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ မေႃဢိမ်ႇၵေႃႈ ႁွမ်ယဝ်ႉ ၶႂ်ႈထွမ်ႇထႅင်ႈ၊ ႁၼ်ယဝ်ႉ ၶႂ်ႈႁၼ်ထႅင်ႈ၊ ၼူမ်ယဝ်ႉ ၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉ သမ်ႉၶႂ်ႈၵိၼ်ထႅင်ႈ၊ တိူဝ်ႉထီႇၼုင်ႈယဝ်ႉ သမ်ႉၶႂ်ႈတိူဝ်ႉထီႇၼုင်ႈထႅင်ႈ၊ ၸိူၵ်ႈၵေႃႈ သမ်ႉၶႂ်ႈၸိူၵ်ႈၵႂႃႇတိၵ်းတိၵ်းၼႆႉ၊ ႁူသမ်ႉၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃသမ်ႉၸၢင်ႈတူၺ်းဢၼ်ၽိတ်း၊ လင်ၸၢင်ႈတူၺ်း ၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉသမ်ႉၸၢင်ႈတိူဝ်ႉဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ ၸင်ႇဝႃႈ ဢၼ်ႁဝ်းၸိူၵ်ႈထွမ်ႇ ၸိူၵ်ႈႁၼ် ၸိူၵ်ႈလူမ် ၸိူၵ်ႈၵိၼ် ၸိူၵ်ႈတိူဝ်ႉ ၸိူၵ်ႈၸႂ်ယူႇၼၼ်ႉ ၵမ်ႈၼမ်ၼႆႉ မၼ်းပဵၼ်ဢၼ်ၽိတ်း၊ မၼ်းဢမ်ႇၸႂ်ႈပဵၼ်ဢၼ်လီ။ ဢၼ်ၼႆႉ မၼ်းပဵၼ်ႁဵတ်ႇ တီႈႁဵတ်းႁႂ်ႈႁဝ်းလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆ။ ပေႃးႁူႉႁဵတ်ႇႁၢၵ်ႈငဝ်ႈမၼ်းလီလီယဝ်ႉၼႆၵေႃႈ ႁဝ်းၵေႃႈတေလႆႈ ၼင်ႇႁိုဝ်လႆႈတေဢဝ်ဢွၵ်ႇလႆႈၼၼ်ႉ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇ ဢႃႇၵၢၼ်ၼႃႇ။ ႁဝ်းဢွၼ်ၵၼ်ႁဵတ်းယူႇ ဝၼ်းဝၼ်းၼၼ်ႉၼႃႇ။ ဢဝ်ပၺ်ႇၺႃႇ သိၼ် သမႃႇထိ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶႂၢမ်းႁၼ်ၸွပ်ႇၼႆႉ သမ်ႇမႃႇတိတ်ႉထိ၊ သမ်ႇမႃႇသင်ႇၵပ်ႉပ ၶႂၢမ်းပိၸႃႇရၼႃႇၸွပ်ႇ၊ သမ်ႇမႃႇဝႃႇၸႃႇ ဝႃႇၸႃႇၸွပ်ႇ၊ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဢႃႇၸီႇဝ ဢႃႇၸိပ်ႈၸွပ်ႇ၊ သမ်ႇမႃႇယႃႇမ ၶႂၢမ်းၽဵၼ်ႇၸွပ်ႇ၊ သမ်ႇမႃႇသတိ ၶႂၢမ်းတိုၼ်ႇတူဝ်ၸွပ်ႇ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈၸွပ်ႇ။ ၼႆႉ ၼႂ်းၵၢၼ်ဢၼ်တီႈမၢၼ်ႇမႅၼ်ႈၸိုဝ်ႈၸႂ်ႈယူႇ ၼႂ်းပႅတ်ႇၽႃႇၵၢၼ်ၼၼ်ႉ ဢဝ်တင်ႈတႄႇ ပၺ်ႇၺႃႇ သိၼ် သမႃႇထိ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိဝႃႈ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းႁဵတ်ႇ ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ၶိုဝ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်းလႄႈ ႁဵတ်ႇတုၵ်ႉၶၼၼ်ႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ်၊ ၸဵပ်းၼႆႉပဵၼ်ၶွင်ၵဝ်။ ယဝ်ႉၵေႃႈ ပေႃးမၼ်းပေႃႇမႃးၵေႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ်၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းၵေႃႈဢဝ်လၢႆး ၸၢင်ႈတိုဝ်းၵမ် ပတိပတ်ႉ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွင်ႇဝႃႈ ႁႂ်ႈႁဝ်းမေႃပွႆႇဝၢင်း၊ ယႃႇပေႁဝ်းမီးလွင်ႈတၢင်းၸႂ် တိတ်းၸႂ် ၸပ်းၸႂ် ပဵၼ်ၵေႃႉလႂ်ၵေႃႉၼိုင်ႈ၊ ႁိူၼ်းလႂ်ႁိူၼ်းၼိုင်ႈ ဝၢၼ်ႈလႂ်ဝၢၼ်ႈၼိုင်ႈ မိူင်းလႂ်မိူင်းၼိုင်ႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ မိူင်းယဝ်ႉမိူင်းၼိုင်ႈ ၽူႈၼိုင်ႈယဝ်ႉၽူႈၼိုင်ႈ ဢၼ်ၼၼ်ႉ ႁဝ်းပွႆႇဝၢင်းပႅတ်ႈသေ ပိူၼ်ႈၼၼ်ႉၵေႃႈ မၼ်းဢမ်ႇမီး။ ဢၼ်ႁဝ်းၵႂႃႇဝူၼ်ႉၼႆႉ ဝူၼ်ႉလွင်ႈပိူၼ်ႈၼၼ်ႉ၊ ၶဝ်ၼၼ်ႉၵေႃႈ မၼ်းဢမ်ႇမီး။ ဢၼ်ႁဝ်းၵႂႃႇဝူၼ်ႉ ႁဝ်းဝူၼ်ႉလွင်ႈၶဝ်ၼၼ်ႉ၊ ဢၼ်ႁဝ်းၼႆႉၵေႃႈ မၼ်းဢမ်ႇမီး။ ဢၼ်ႁဝ်းဝူၼ်ႉ ႁဝ်းမႃးဝူၼ်ႉလွင်ႈႁဝ်းၼႆႉ တူဝ်ၵဝ်ၼႆႉၵေႃႈ မၼ်းဢမ်ႇမီး။ ပေႃးမၼ်းမႃးတီႈတူဝ်ၵဝ်ယဝ်ႉၵေႃႈ သမ်ႉၸုၼ်ႉတူဝ် ၸုၼ်ႉၸႂ် ယဝ်ႉၵေႃႈ ၸုၼ်ႉၸဵပ်း။ ပေႃးႁဝ်းႁတ်းၸုၼ်ႉလႆႈၸိူင်ႉၼႆၼႆႉ ႁတ်းၽႃႇဝၢင်းလႆႈၸိူင်ႉၼႆၼႆႉၵေႃႈ ဢတ်ႉတဢၼ်ဝႃႈၼၼ်ႉ မၼ်းတေတူၵ်းပႅတ်ႈ။ ပေႃးဢတ်ႉတတူၵ်းပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၼၼ်ႉၵေႃႈ တူၵ်းပႅတ်ႈ။ ၼႂ်းၵိလေႇသႃႇ 10 တူဝ်ၼႆႉ မၼ်းတူၵ်းၵႂႃႇသွင်တူဝ်။ ပေႃးဝႃႈမၼ်းတူၵ်းၵႂႃႇသွင်တူဝ်ယဝ်ႉၼႆၵေႃႈ ၵိလေႇသႃႇဢၼ်ဝႃႈၼၼ်ႉ မၼ်းၶၢတ်ႇတူၵ်း။ ၼႂ်း 10 တူဝ်ၼၼ်ႉ ၶၢတ်ႇတူၵ်းသွင်တူဝ်။ ပိူၼ်ႈႁွင်ႉဝႃႈ ၼႂ်းသင်ႇသႃႇရႃႇ ၼႂ်းမေႃးၶလူင်သီႇမႄႈၼႆႉ ၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ။ ဢၼ်ၼႆႉ ႁဝ်းတေၶၢမ်ႇပူၼ်ႉၵႂႃႇ ၵႃႇမေႃးၶ။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်းဢေႃႈ ပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်းဢေႃႈ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႃႇ ဢၼ်ႁဝ်းယုမ်ႇယမ်ဝႃႈ မၼ်းၸဵပ်းမၼ်းသႅပ်ႇၼႆႉ မၼ်းပဵၼ်ၶွင်ႁဝ်းဢေႃႈ ပဵၼ်ႁဝ်းၸဵပ်း ႁဝ်းသႅပ်ႇ ႁဝ်းမႆႈ ႁဝ်းၵႅၼ်ႇ ပဵၼ်ႁဝ်းတုၵ်ႉၶဢေႃႈ ၸိူင်ႉၼႆ။ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉ မၼ်းၵေႃႈတူၵ်းလူင်းၵႂႃႇ မၼ်းႁၵ်ႉ မၼ်းႁူႉသၽႃႇဝတီႈဢၼ်မၼ်းပဵၼ်ယူႇပဵၼ်ၼၢမ်ႇ မၼ်းမၼ်ႈမၼ်းၵိုမ်း မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ ဢမ်ႇပိူင်ႇၽွင်းငမ်းမၼ်းလႆႈ ဢမ်ႇၸီႉသင်ႇမၼ်းလႆႈ ဢမ်ႇပင်ၶပ်ႉမၼ်းလႆႈ။ ၼႆႉ ပေႃးၶၢမ်ႇပူၼ်ႉၵႂႃႇၼႂ်းမႄႈၼမ်ႉ မေႃးၶလူင်ၼိုင်ႈမႄႈဢၼ်ၼႆႉၵေႃႈ ထၢင်ႇသၢမ်မႄႈၼႆႉၵေႃႈ ႁူႉဝႃႈမၼ်းၵေႃႈၸမ်မႃးလွႆးလွႆးဢႃႉ။ ႁဝ်းၶၢမ်ႇပူၼ်ႉၵႃႇမေႃးၶၼိုင်ႈ ပွင်ႇဝႃႈ ဢပႃႇယၽုမ်းတင်းသီႇၼၼ်ႉ မၼ်းပိၵ်ႉပႅတ်ႈဢႃႉ ၵႂႃႇဢႃႉ ပဵၼ်ၵေႃႉဢၼ်ၶိုၼ်ႈတၢင်းၼိူဝ် ဢမ်ႇလူင်းတၢင်းတႂ်ႈ၊ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဢႃႉ။ ၸၢတ်ႈၼႃႈမႃးၼႆႉၵေႃႈ မၼ်းလႆႈသိူဝ်းသႃႇၸႂ်ဢႃႉ။ ၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ထိုင်ဝႃႈႁဝ်းဢမ်ႇလႆႈၵမ်းလဵဝ်ၼႆၵေႃႈ ႁိုင်ႁိုင် ထိုင်ဢမ်ႇလႆႈၵမ်းလဵဝ်ၼႆၵေႃႈ တီႈၵေႇသုတ်းမၼ်းၵေႃႈ ႁဝ်းတေလႆႈတၢႆၸဵတ်းပွၵ်ႈ ႁဝ်းၵေႃႈၵႂႃႇၼိပ်ႉပၢၼ်ႇ ႁဝ်းဢမ်ႇပွၵ်ႈၶိုၼ်းမႃးတႄႇပတိသၼ်ႇထေႇထႅင်ႈဢႃႉ။ ပေႃးႁဝ်းႁတ်းႁဵတ်းၶၢမ်ႇထႅင်ႈ ၽမေႃးၶၼႆၵေႃႈ ဢၼ်ၼႆႉႁဝ်းတေလႆႈတၢႆထႅင်ႈသၢမ်ပွၵ်ႈ။ ပေႃးႁဝ်းႁတ်းသမ်ႉၶၢမ်ႇထႅင်ႈ ဝိမေႃးၶၼႆ ဢၼ်ၼႆႉႁဝ်းတေလႆႈတၢႆထႅင်ႈၼိုင်ႈပွၵ်ႈ။ ပေႃးႁဝ်းႁတ်းႁဵတ်းၵၢၼ်တြႃးၵႂႃႇၼႆ ၶၢမ်ႇပူၼ်ႉတင်းသီႇမႄႈၼႆၵေႃႈ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇမေႃးၶ။ ၼႂ်းမေႃးၶလူင်သီႇမႄႈၼၼ်ႉ ပေႃးမၼ်းၶၢမ်ႇပူၼ်ႉၼႆ ပိူၼ်ႈႁွင်ႉဝႃႈ ဢရႁၼ်တႃႇ ၸဝ်ႈရႁၢၼ်းတႃႇ လႆႈၸႂ်ဢမ်ႇတၢႆ။ ၸႂ်တင်းမူတ်းၼႆႉ မၼ်းမီးယူႇ 89 သဵၼ်ႈ မၼ်းလႆႈၸႂ်ဢမ်ႇတၢႆဢႃႉ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ယင်းတိုၵ်ႉမီးၶၼ်ႇထႃႇယူႇၵေႃႈ လႆႈႁူႉၸၵ်းဢရသႃႇၼိပ်ႉပၢၼ်ႇၵမ်းလဵဝ် ပဵၼ်သိုဝ်ႈ။ သင်ဝႃႈမၼ်းတၢႆၵႂႃႇၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ ၶၼ်ႇထႃႇလပ်းသဵင်ႈၵႂႃႇၵေႃႈ ၵႂႃႇယူႇတီႈမိူင်းၼိပ်ႉပၢၼ်ႇ တီႈၽြႃးပုတ်ႉထၸဝ်ႈၶဝ်ယူႇ ပၸ်ႉၸေၵပုတ်ႉထၶဝ်ယူႇ တီႈၽြႃးဢရႁၼ်တႃႇၶဝ်ယူႇၼၼ်ႉ ႁဝ်းၵေႃႈတေလႆႈၵႂႃႇထိုင်တီႈၼၼ်ႈသေသေ။ လႄႈၵေႃႈ ပိူဝ်ႈၼၼ် ဢၼ်လႂ်သေၵေႃႈယဝ်ႉယဝ်ႉ ပေႃးႁဝ်းဢမ်ႇႁဵတ်းၸၢင်ႈတိုၼ်းၵႃႈမဝ်း ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇႁၼ်ထိုင်ဢမ်ႇႁူႉ။ ယင်းၵေႃႈ ႁဝ်းလူဝ်ႇမႃးႁဵၼ်း မႃးၽိုၵ်း မႃးၸၢင်ႈတိုၵ်းၵမ်ဢဝ် ယွၼ်းဢဝ် ၶေႃဢဝ် သိုဝ်ႉဢဝ်ၵေႃႈဢမ်ႇလႆႈ ပေႃးႁဝ်းဢမ်ႇႁဵတ်းၸၢင်ႈတိုၵ်းၵမ်ဢဝ်။ ၵွပ်ႈပိူဝ်ႈၼၼ် ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢၼ်မၼ်းမျၢတ်ႈလိူဝ်သေပိူၼ်ႈ ဢၼ်မၼ်းလီလိူဝ်သေပိူၼ်ႈ ဢၼ်မၼ်းယွတ်ႈလိူဝ်သေပိူၼ်ႈၼၼ်ႉ ပဵၼ်ၵၢၼ်ဝိပသ်သၼႃႇ ၵၢၼ်တီႈလႆႈႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ၶွင်ပုတ်ႉထၸဝ်ႈႁဝ်း ၵူႈသူသူ မိုၼ်ႇသူသႅၼ်ပႃး ဢၼ်လႆႈပူၼ်ႉၵႂႃႇ ၼမ်လိူဝ်သေမဵတ်ႉႁိၼ်မဵတ်ႉသၢႆးၼမ်ႉၵွင်းၵႃႈ ၼမ်လိူဝ်သေမဵတ်ႉႁိၼ်မဵတ်ႉသၢႆးၼမ်ႉမႁႃႇသမုတ်ႉတရႃႇၵွၼ်ႇ။ ပုတ်ႉထၸဝ်ႈႁဝ်း တႄႇၶဝ်ႈသူၼ်မႁႃႇၶမ်းၵွၼ်ႇၼၼ်ႉ ယင်းၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပဝ်ႉမၢႆသုင်သုတ်းၶွင်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၵွပ်ႈပိူဝ်ႈၶႂ်ႈႁႂ်ႈ ၵူၼ်းတင်းၼမ်ၼၼ်ႉ ႁႂ်ႈထိုင်တီႈယွတ်ႈတီႈပၢႆ ႁႂ်ႈလႆႈပူၼ်ႉ ႁွတ်ႈၸွတ်ႇထိုင်တီႈယွတ်ႈတီႈပၢႆ တီႈၸိၵ်းတီႈၸွမ်မၼ်းၼၼ်ႉ ပဵၼ်ၼိပ်ႉပၢၼ်ႇ။ ပေႃးမိူဝ်ႈလႂ်မၼ်းဢမ်ႇႁွတ်ႈထိုင်ၼိပ်ႉပၢၼ်ႇၼႆ မၼ်းယင်းတေတုၵ်ႉၶယူႇ တီႈလႆႈၵိူတ်ႇလႆႈတၢႆ လႆႈတၢႆလႆႈၵိူတ်ႇ ၶႂ်ႈပဵၼ်သင်ၵေႃႈပဵၼ်ၵႂႃႇတီႈလဵဝ် မၼ်းဢမ်ႇၸၢင်ႈဝႃႈလႆႈ။ လႄႈၵေႃႈ ပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ပဝ်ႉမၢႆဢၼ်သုင်သုတ်းႁဝ်းၼၼ်ႉၵေႃႈ ႁဝ်းပေႃးတေပိၵ်ႉဢပႃႇယၽုမ်းတင်းသီႇလႆႈၼၼ်ႉ ဢၼ်ၼႆႉပဵၼ်သိင်ႇသမ်ၶၼ်း ပဵၼ်သိင်ႇတီႈဢယေးယႂ်ႇ ပဵၼ်သိင်ႇတီႈဢၼ်လမ်ႇလွင်ႈ ပဵၼ်သိင်ႇတီႈဢၼ်လူဝ်ႇၶတ်းၸႂ်။ ၸင်ႇဝႃႈ ပေႃးႁဝ်းတေႁဵတ်းၵၢၼ်တြႃးၼၼ်ႉ ယႃႇပေၵူဝ် မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမွႆႈမႃးၵေႃႈယဝ်ႉ။ ပေႃးတေႁဵတ်းၵၢၼ်တြႃးၼၼ်ႉ ယႃႇပေၵၢၼ်ႉ ၸမ်ၵေႃႈၸမ်မႃးလွႆးလွႆးဢဝ်လူး။ ၵဝ်ႈဝၼ်းမႃးၵေႃႈ ထၢင်ႇ 2 ဝၼ်းၵေႃႈ လႆႈပွၵ်ႈၵႂႃႇႁိူၼ်းၽႂ်ႁိူၼ်းမၼ်းၼၼ်ႉၼႃႇ ယႃႇပေၵၢၼ်ႉ။ မၼ်းပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆၵေႃႈ ႁဵတ်းၵႂႃႇတီႈၼႆႈ ယႃႇပေၶၢၼ်ႉၼႃႇ ဝူၼ်ႉတိၵ်းတိၵ်း။ မၼ်းမႃးၵေႃႈဝူၼ်ႉ ဢၼ်ဝူၼ်ႉယူႇၵေႃႈႁၼ် ဢၼ်ႁၼ်ယူႇၵေႃႈဝူၼ်ႉ ၼမ်ယဝ်ႉၼမ်ထႅင်ႈ ၼမ်ၵႂႃႇလီၵၼ်ၼၼ်ႉ ယႃႇပေလိုမ်းဢႃႈ။ ႁႂ်ႈႁဝ်းတိုၼ်ႇႁူႉတူဝ်သေႇသေႇ ႁႂ်ႈႁဝ်းႁူႉဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ၽႂ်ၵၢၼ်မၼ်း မၼ်းပဵၼ်ၵၢၼ်ႁဝ်း မၼ်းဢမ်ႇၸႂ်ႈၵၢၼ်ပိူၼ်ႈ။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းၺႃး ၽႂ်ၵိၼ်ၵေႃႈမၼ်းဢိမ်ႇ။ ပိူၼ်ႈၵေႃႈဢမ်ႇၽိူဝ်ႇႁဝ်းလႆႈ ႁဝ်းၵေႃႈဢမ်ႇၽိူဝ်ႇပိူၼ်ႈလႆႈ။ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ယႃႇပေၵုမ်ႇၵႃႈၼွၼ်းလပ်း ယႃႇပေၵုမ်ႇၵႃႈဝူၼ်ႉတၢင်းလင်တၢင်းၼႃႈ။ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ဢၼ်တႄႉ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ဢၼ်မၼ်းမႃးၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဢၼ်မၼ်းမႃးႁွင်ႉႁဝ်းမႃးၸူးမႃးတူၺ်းမၼ်းယူႇၼၼ်ႉ လိူဝ်သေၸဵပ်းၼႆႉ မၼ်းဢမ်ႇၸၢင်ႈဢဝ်လႆႈႁွင်ႉမၼ်းၼႃႇ။ ပေႃးမၼ်းၸဵပ်းၼႆၵေႃႈ မၢင်ပွၵ်ႈၵေႃႈ ၼွၼ်းလပ်းပႅတ်ႈလႄႈ မၢင်ပွၵ်ႈၵေႃႈ ၸႂ်ပိဝ်ဢေႃႈၼၼ်ႉၼႃႇ။ ပေႃးဝႃႈမၼ်းႁၼ်ၸဵပ်းႁၼ်ၵႅၼ်ႇမႃးၼႆၵေႃႈ မၼ်းႁွင်ႉမႃးတူၺ်းမၼ်းၼႃႇ၊ မႃးတူၺ်းၵေႃႈလႄႈ ဢၼ်မိူဝ်းႁႃယူႇမိူဝ်ႈလဵဝ်ၼႆႉ ၵဝ်မႃးၸူးမိူဝ်းယဝ်ႉ၊ တူၺ်းၵေႃႈလႄႈ မိူဝ်းတေဝႃႈၸိူင်ႉႁိုဝ် မိူဝ်းတေဝူၼ်ႉၸိူင်ႉႁိုဝ် မိူဝ်းတေႁပ်ႉလႆႈၼႃႇ ဢမ်ႇႁပ်ႉလႆႈ မိူဝ်းတေပၢႆႈႁႃႉ ဢမ်ႇပၢႆႈ ပွင်ႇဝႃႈၸိူင်ႉၼၼ်။ မိူၼ်ႁဝ်းမႃးၼင်ႈတြႃးၼၼ်ႉ ႁဝ်းႁွင်ႉမၼ်းမႃးဝႃႈၼႃႇ ၸဵပ်းၼႆႉ မႃးဝႆးဝႆးလႄႈ ၸဵပ်း ၵႅၼ်ႇတုၵ်ႉၶ မႃးဝႆးဝႆးလႄႈၼႆႉ။ ၵေႃႈၼႆ ပေႃးမၼ်းမႃးယဝ်ႉ ၸႂ်ႁဝ်းၸင်ႇတေၼိမ်ၼေႃႈ။ ပေႃးမၼ်းဢမ်ႇမႃးၼႆ ၸႂ်ႁဝ်းမၼ်းဢမ်ႇၼိမ်။ ၵေႃႈၼႆ ပေႃးႁဝ်းႁွင်ႉမၼ်းမႃးၼႆ ႁဝ်းသမ်ႉတေပၢႆႈမၼ်းၵေႃႈ မၼ်းဢမ်ႇၸႂ်ႈမဵဝ်းမၼ်း။ ပေႃးႁဝ်းႁွင်ႉမၼ်းမႃးယဝ်ႉၵေႃႈ ႁဝ်းလူဝ်ႇႁၼ် ႁဝ်းလူဝ်ႇႁူႉ ႁဝ်းလူဝ်ႇယွမ်းႁပ်ႉ ယဝ်ႉၵေႃႈ ႁဝ်းလူဝ်ႇဝၢင်း။ ဢၼ်တူဝ်ၸဵပ်းၼႆႉ မၼ်းဢမ်ႇၸႂ်ႈပဵၼ်တူဝ်တုၵ်ႉ မၼ်းဢမ်ႇၸႂ်ႈပဵၼ်ႁဵတ်ႇတုၵ်ႉၶ။ ႁဵတ်ႇတုၵ်ႉၶၼႆႉ ဢၼ်ႁဝ်းၵႂႃႇယုမ်ႇယမ် မၵ်းမၼ်ႈ ယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း ပဵၼ်ၶၼ်ႇထႃႇၶွင်ႁဝ်း ဢၼ်ၼၼ်ႉၼႃႇ မၼ်းပဵၼ်တူဝ် မၼ်းပဵၼ်ႁဵတ်ႇတုၵ်ႉၶ။ ပေႃးမၼ်းဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း ဢမ်ႇမီးတူဝ်ၵေႃႈ ၸဵပ်းလႄႈတုၵ်ႉၶၼႆႉၵေႃႈ မၼ်းဢမ်ႇမီးဢႃႈ။ ပေႃးမီးၵဝ်ၵေႃႈမီးၸဵပ်း ပေႃးမီးၸဵပ်းၵေႃႈမီးၵဝ်ၼၼ်ႉၼႃႇ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ၸဵပ်းၵေႃႈမၼ်းဢမ်ႇမီး၊ ပေႃးဢဝ်ၸဵပ်းဢွၵ်ႇလႆႈၵေႃႈ ၵဝ်ၼၼ်ႉၵေႃႈမၼ်းဢမ်ႇမီးၼၼ်ႉ။ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ သမုတယသဵတ်ႈၸႃႇ တုၵ်ႉၶသဵတ်ႈၸႃႇၼၼ်ႉၼႃႇ မၼ်းတိုၼ်းၵူဝ်ၵၼ်ၵႂႃႇၼႆလီ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ဢၼ်ၼႆႉၵေႃႈ ႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝႆႉၸႂ်ႁတ်းႁတ်းႁၢၼ်ႁၢၼ် ဝႆႉၸႂ်မၼ်ႈမၼ်ႈၵိုမ်းၵိုမ်း ဢထိထၢၼ်ၶွင်ႁဝ်းၼၼ်ႉ ယႃႇပေႁႂ်ႈမၼ်းလူႉမၼ်းလႅဝ်ၵႂႃႇ။ မိူဝ်ႈလႂ်မိူဝ်ႈၼၼ်ႉၵေႃႈ ႁႂ်ႈႁဝ်းပေႃးဢွင်ႇပေႉၸႂ်ႁဝ်းလႆႈ ႁႂ်ႈႁဝ်းပေႃးဢွင်ႇပေႉတူဝ်ပေႉၸႂ်ႁဝ်းလႆႈ ယႃႇပေၶႂ်ႈဢွင်ႇပေႉပိူၼ်ႈ။ ႁဝ်းတေဢွင်ႇပေႉတူဝ်ပေႉၸႂ်ႁဝ်းလႆႈ။ ပေႃးႁဝ်းဢွင်ႇပေႉတူဝ်ပေႉၸႂ်ႁဝ်းလႆႈၼႆ မၼ်းမႅၼ်ႈလိူဝ်သေ တၢင်ႇၸိူဝ်ႉတၢင်ႇလွင်ႈ။ ႁဝ်းဢွင်ႇပေႉဝၢၼ်ႈပေႉမိူင်း ဢွင်ႇပေႉဢၼ်လႂ်ၵေႃႈ ပဵၼ်ၶုၼ် ၼႂ်းၵမ်ႇၽႃႇႁူၺ်ႇၼႆႉၵေႃႈ မၼ်းႁဵတ်းႁႂ်ႈႁဝ်းၵတ်းယဵၼ်လႆႈ။ ပေႃးႁဝ်းဢွင်ႇပေႉတူဝ်ပေႉၸႂ်ၼၼ်ႉ မၼ်းၵတ်းယဵၼ်။ တုၵ်ႉၶသုၶၼႆႉ မၼ်းလုၵ်ႉတီႈမၢၵ်ႇႁူဝ်ၸႂ်ႁဝ်းမႃး။ ပေႃးႁဝ်းဢွင်ႇပေႉတူဝ်ၼႆႉၵေႃႈ မၼ်းၵတ်းယဵၼ်ၼႃႇ ယူႇတီႈလႂ်သဝ်းတီႈလႂ် မၼ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးၵႂၢမ်းၶႂ်ႈယၢၵ်ႈၶႂ်ႈလႆႈ ပူၼ်ႉတီႈပူၼ်ႉတၢင်းမႃး မၼ်းၵေႃႈမေႃယူႇမေႃသဝ်း မေႃၵိၼ်မေႃဝႃႈ ယူႇပႅပ်ႇၽေႃးၽဵင်းၵႂႃႇ ပေႃးယူႇပေႃးၵိၼ်ၵႂႃႇသေၼၼ်ႉ ၼႆႉၵေႃႈ မၼ်းၵေႃႈၵတ်းယဵၼ် သိူဝ်းသႃႇၵႂႃႇ။ လႄႈၵေႃႈ ပိူဝ်ႈၸိူင်ႉၼၼ်ၼႆႉ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူမ် ဢၼ်ႁဝ်းႁၼ်ၼႆႉသင် ႁဝ်းဝူၼ်ႉၼႆႉသင် ႁႂ်ႈမၼ်းၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ၽိတ်းၼၼ်ႉၵေႃႈ မၼ်းဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ပိူၼ်ႈၽိတ်း မီးၵဝ်ၵူၺ်းၽိတ်း၊ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၼႆႉၵေႃႈ မၼ်းဢမ်ႇမီး ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆၵေႃႈ ႁဝ်းၵေႃႈတေၵွၵ်းဢွၵ်ႇႁဵတ်ႇ ဢၵျွင်းတုၵ်ႉၶ။ ယႃႇပေလူင် ယႃႇပေလိုမ်း၊ မႃးတၢင်းလႂ်ၵေႃႈ ယႃႇပေလိုမ်းဢၼတ်ႉတ။ ႁဝ်းဝူၼ်ႉ ႁဝ်းႁၼ် ႁဝ်းဝူၼ်ႉ ႁဝ်းႁၼ်ၵႂႃႇတိၵ်းတိၵ်း တေႃႇထိုင်ဝၼ်းပေႃးသုတ်းသဵင်ႈၵႂႃႇ။